ဢေႃႈၶႃႈ ပေႃးၼႆ ႁဝ်းၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်းလွင်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၵၼ်ဢိတ်းၼိုင်ႈၼႆၶႃႈ။ ၼႂ်းပီ 2022 ပီၼႃႈၼႆႉၼႆၶႃႈ ဢေႃႈ ၼႂ်းလိူၼ်ထူၼ်ႈ 2 ၼႆၶႃႈ ယူႇတီႈႁူမ်ႈတုမ်ၸိူဝ်ႉၸၢတ်ႈယၢင်းၶဝ် တေမီးပၢင်ၵုမ်ၶွၼ်ႇၵရႅတ်ႉသေၵေႃႈ လိူၵ်ႈတင်ႈႁူဝ်ပဝ်ႈၵေႃႉမႂ်ႇၶိုၼ်ႈမႃးထႅင်ႈၼႆၶႃႈ ဢေႃႈ ၼႂ်းပီၼႃႈၼႆႉၼႆၶႃႈ။ လွင်ႈၼႆႉၶႃႈဢေႃႈ လုၵ်ႉတီႈၶေႃႈတႅပ်းတတ်းပၢင်ၵုမ် ၶေႃႇမတီႇၵေႃႇၵမ်ၵၢၼ်ၸုမ်း KNU ဢၼ်ၸတ်းႁဵတ်းယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 8 လိူၼ်ထူၼ်ႈ 12 မိူဝ်ႈပူၼ်ႉမႃးၼႆႉၼႆၶႃႈ။ ပၢင်ၵုမ်ဢၼ်ၼႆႉၵေႃႈ လႆႈၸတ်းႁဵတ်း ဢွင်ႈတီႈငဝ်ႈငုၼ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း ၸႄႈတွၼ်ႈၽႃႇဢၢၼ်ႇ မိူင်းယၢင်းၼႆၶႃႈၼေႃႈ။ ငဝ်ႈငုၼ်း KNU မီးၸိုဝ်ႈဝႆႉဝႃႈ ၵေႃႇတူႇလီႇၼၼ်ႉၼႆၶႃႈ။ ၼႂ်းပၢင်ၵုမ်ဢၼ်ၼၼ်ႉၶႃႈဢေႃႈ မီးၽူႈၶဝ်ႈၶေႃႇမတီႇၵေႃႇၵမ်ၵၢၼ် ၽူႈမီးၸၼ်ႉသုင်ၶဝ် ၶိုၼ်ႈႁွတ်ႈဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈငဝ်းလၢႆးဝၢၼ်ႈမိူင်းယၢမ်းလဵဝ်ၼႆၶႃႈ။ ယဝ်ႉၵေႃႈ လွင်ႈမိူင်းယၢင်းလႄႈ လွင်ႈၵၢၼ်သိုၵ်းၵၢၼ်မိူင်း ၸႃႉၵႂႃႇၸိူဝ်းၼႆႉၼႆၶႃႈဢေႃႈ။ ဝၢႆးသိုၵ်းယိုတ်းဢမ်ႇၼၢတ်ႈၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢၼ်ပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ ၼမ်လိူဝ်ပိူၼ်ႈၼႆႉၵေႃႈ ပဵၼ်ၸုမ်းသိုၵ်းယၢင်း KNU ၼႆႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ တီႈၼႂ်းပၢင်ၵုမ်ဢၼ်ၶဝ်ၸတ်းႁဵတ်းယဝ်ႉတူဝ်ႈၵႂႃႇ ၼႂ်းဝၼ်းထီႉ 8 ၼႆႉၼႆၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇပႃးလွင်ႈၼႆႉမိူၼ်ၵၼ်ၼႆၶႃႈ။ ၸွမ်းၼင်ႇၶေႃႈတႅပ်းတတ်းပၢင်ၵုမ်ပွၵ်ႈၼႆႉၶႃႈဢေႃႈ ၼႂ်းလိူၼ်ၾႅပ်ႉဝႃႇရီႇ လိူၼ်ထူၼ်ႈ 2 ပီ 2022 လိူၼ်ၼႃႈၼႆႉၶႃႈ ႁူမ်ႈတုမ်ၸိူဝ်ႉ လိူၼ်ၼႃႈ ပီၼႃႈၼႆၶႃႈၼေႃႈ လိူၼ်ၼႃႈဢၼ်တေမႃးၼႆႉၶႃႈဢေႃႈ။ ၸၼ်ႇဝႃႇရီႇၼႆႉၶႃႈၼေႃႈ။ ၾႅပ်ႉဝႃႇရီႇၶႃႈဢေႃႈ လိူၼ်ထူၼ်ႈ 2 ၼႆႉၶႃႈၼေႃႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU တေၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉ ပွၵ်ႈၵမ်း 17 ၼႆႉၶႃႈ ၶိုၼ်းလိူၵ်ႈတင်ႈဢဝ်ႁူဝ်ပဝ်ႈလႄႈ ၵႅမ်ႁူဝ်ပဝ်ႈ ႁူမ်ႈပႃးတင်း ၽူႈဢွၼ်ႁူဝ်လၢႆလၢႆၵေႃႉ ဢၼ်ပဵၼ်ၽူႈၶဝ်ႈၸုမ်းၵေႃႇၵမ်ၵၢၼ်ၵႂႃႇပႃးၼႆႉၶႃႈ။ မိူၼ်ၸိူင်ႉၼင်ႇ ပေႃးဝႃႈၶဝ်လိူၵ်ႈတင်ႈယဝ်ႉ တေၶိုၼ်းၶွတ်ႇၽွတ်ႈမႂ်ႇၸိူဝ်းၼႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယူႇတီႈ KNU ၶဝ်တေၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉၵႂႃႇၼႆႉၶႃႈ။ ပၢင်ၵုမ်ၶွၼ်ႇၵရႅတ်ႉဢၼ်ၼႆႉၶႃႈဢေႃႈ ယူႇတီႈ KNU တေၸတ်းႁဵတ်း 4 ပီလႂ်ၼိုင်ႈပွၵ်ႈ ၸွမ်းၼင်ႇလၢႆးဢုပ်ႉပိူင်ႇတီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ တေၸတ်းႁဵတ်း မိူၼ်ၸိူင်ႉၼင်ႇ ႁဝ်းၶႃႈႁဵတ်းပၢင်လိူၵ်ႈတင်ႈ 5 ပီလႂ်ၼိုင်ႈပွၵ်ႈ ၸိူင်ႉၼၼ်ၼႆႉၶႃႈ။ ဢေႃႈၶႃႈ KNU ၶဝ်ၵေႃႈၸႂ်ႉလၢႆးဢၼ်ၼႆႉၶႃႈၼေႃႈ ၶွၼ်ႇၵရႅတ်ႉၶဝ်ၼႆႉ တေၸတ်းႁဵတ်း 4 ပီလႂ်ၼိုင်ႈပွၵ်ႈၼႆႉၶႃႈ။ ၶိုၼ်းလိူၵ်ႈတင်ႈဢဝ်ႁူဝ်ပဝ်ႈလႄႈ ၽူႈဢွၼ်ႁူဝ်ၼႂ်းၸုမ်းလၢႆလၢႆၵေႃႉၼႆႉၶႃႈ။ ပွၵ်ႈၼႆႉၼႆႉၵေႃႈ တေလိူၵ်ႈတင်ႈဢဝ်ႁူဝ်ပဝ်ႈၸုမ်း KNU ၵေႃႉထူၼ်ႈ 10 ၵႂႃႇယဝ်ႉၼႆႉၶႃႈ။ ဢၼ်ပဵၼ်ႁူဝ်ပဝ်ႈမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်ၵေႃႉထူၼ်ႈ 9 ၼႆႉၶႃႈၼေႃႈ။ လွင်ႈဢၼ်ၼႆႉၶႃႈဢေႃႈ ႁဵတ်းႁႂ်ႈၵူၼ်းတင်းၼမ် ယဝ်ႉၵေႃႈ ၼႂ်းတူင်ႇဝူင်းၸၢဝ်းၶိူဝ်းယၢင်းၶဝ် ဢွၼ်ၵၼ်ပၵ်းတႃပႂ်ႉတူၺ်းလႄႈ သူၼ်ၸႂ်ၸွမ်း လွင်ႈတေလိူၵ်ႈတင်ႈႁူဝ်ပဝ်ႈၸုမ်း KNU ၵေႃႉမႂ်ႇၼႆႉယူႇမိူၼ်ၵၼ်ၼႆႉၶႃႈၼေႃႈ။ ၽႂ်တေမႃးပဵၼ်ႁူဝ်ပဝ်ႈ KNU ၵေႃႉမႂ်ႇၼႆႉၵေႃႈ ပဵၼ်ဢၼ်လီသူၼ်ၸႂ်ဝႆႉယူႇၼႆႉၶႃႈ။ ၵူၺ်းၵႃႈဝႃႈ ပၢင်ၵုမ်တေလႆႈၸတ်းႁဵတ်းၼႂ်းငဝ်းလၢႆးၸိူဝ်ႉမႅင်းၶူဝ်ႇဝိတ်ႉ 19 ၽႄႈလၢမ်းၼႆလႄႈ ၽူႈၶဝ်ႈႁူမ်ႈပၢင်ၵုမ်တင်းသဵင်ႈၼႆႉၵေႃႈ တေလႆႈသမ်ႉယႃႈယႃႁႄႉၵင်ႈ ၶူဝ်ႇဝိတ်ႉ 19 ဝႆႉဢွၼ်တၢင်းၼႆႉၶႃႈ။ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈသေ ၵၢၼ်ၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉ KNU ဢၼ်ၼႆႉၼႆႉၵေႃႈ တေၸၢင်ႈမီးလွင်ႈလႅၵ်ႈလၢႆႈယူႇမိူၼ်ၵၼ်ၼႆႉၶႃႈၼေႃႈ။ တေၸၢင်ႈၶၢႆႉၵႂႃႇထိုင် တၢင်ႇလိူၼ်ၵေႃႈပဵၼ်လႆႈယူႇၼႆႉၶႃႈ။ ယွၼ်ႉပိူဝ်ႈယူႇၼႂ်းငဝ်းလၢႆးၶူဝ်ႇဝိတ်ႉ 19 လႄႈ ငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈၼႆႉၶႃႈ။ ႁူဝ်ပဝ်ႈ KNU ၵေႃႉဢွၼ်တၢင်းသုတ်းၶႃႈၼေႃႈ ပဵၼ်ၸေႃးၸၢၼ်ႇၽူဝ်းတိၼ်ႇၼႆႉၶႃႈ။ လႆႈၶိုၼ်ႈႁူဝ်ပဝ်ႈပဵၼ်ၼႂ်းပီ 1947 ၶႃႈၼေႃႈ ထိုင်လိူၼ်ထူၼ်ႈ 5 လိူၼ်မေႇၼႆႉၶႃႈ။ ၵေႃႉထီႉသွင်ၶႃႈဢေႃႈ ပဵၼ်ၸေႃးပႃႉဢူးၸီးၼႆႉၶႃႈ။ လႆႈၶိုၼ်ႈတၼ်းႁဵင်းပဵၼ်ႁူဝ်ပဝ်ႈ KNU ၼႂ်းပီ 1947 ထိုင် 1950 ၼႆႉၶႃႈ။ ၵေႃႉထီႉသၢမ်ပဵၼ် ၸႃႉၵေႃးလႄႇတေႃးၼႆႉၶႃႈၼေႃႈ။ ၶိုၼ်ႈႁူဝ်ပဝ်ႈ ၼႂ်းပီ 1950 ထိုင် 1953 ၼႆႉၶႃႈ။ ၵေႃႉထီႉသီႇ ၸိုဝ်ႈႁွင်ႉဝႃႈ ၸေႃးႁၼ်ႇတႃႇ တႃႇမူၺ်းၼႆႉၶႃႈဢေႃႈ။ ၶိုၼ်ႈတၼ်းႁဵင်းပဵၼ်ႁူဝ်ပဝ်ႈ ၼႂ်းပီ 1953 ထိုင် 1963 ၼႆႉၶႃႈ။ ၵေႃႉၼႆႉၵေႃႉလဵဝ်ၵူၺ်း လႆႈၶိုၼ်ႈပဵၼ်ႁူဝ်ပဝ်ႈၵႂႃႇ ၶၢဝ်းတၢင်း 10 ပီၼႆႉၶႃႈၼေႃႈ။ ဢေႃႈ ၵေႃႉထူၼ်ႈႁႃႈၶႃႈဢေႃႈ မၼ်းပႃႉၸၼ်ႇၼႆႉၶႃႈ။ ၶိုၼ်ႈႁပ်ႉတၼ်းႁဵင်းပဵၼ်ႁူဝ်ပဝ်ႈ ၼႂ်းပီ 1963 ထိုင် 1975 ၼႆႉၶႃႈဢေႃႈ။ ၵေႃႉၼႆႉၵေႃႈ 10 ပီပၢႆယူႇမိူၼ်ၵၼ်ၼႆႉၶႃႈဢေႃႈ။ ၵေႃႉထီႉႁူၵ်း ပဵၼ်ၸေႃးပူဝ်ႇမျႃႉၼႆႉၶႃႈ။ ႁပ်ႉတၼ်းႁဵင်းႁူဝ်ပဝ်ႈ KNU ၼႂ်းပီ 1976 ထိုင်ပီ 2000 ၼႆႉၶႃႈ။ ၵေႃႉထူၼ်ႈၸဵတ်းၶႃႈၼေႃႈ ပဵၼ်ၸေႃးပႃႉတိၼ်ႇၸဵင်ႇၼႆႉၶႃႈ။ ႁပ်ႉတၼ်းႁဵင်းပဵၼ်ႁူဝ်ပဝ်ႈ ၼႂ်းပီ 2000 ထိုင် 2008 ၼႆႉၶႃႈ။ ၵေႃႉထီႉပႅတ်ႇ ပဵၼ်ၸေႃးတႃႇမလႃႇပေႃးၼႆႉၶႃႈၼေႃႈ။ ႁပ်ႉတၼ်းႁဵင်းပဵၼ်ႁူဝ်ပဝ်ႈ ၼႂ်းပီ 2008 ထိုင် 2012 ၼႆႉၶႃႈဢေႃႈ။ ၵေႃႉထူၼ်ႈၵဝ်ႈၶႃႈၼေႃႈ ၵေႃႉၵမ်းလိုၼ်းသုတ်း ဢၼ်တိုၵ်ႉပဵၼ်ႁူဝ်ပဝ်ႈယူႇယၢမ်းလဵဝ်ၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸေႃးမူႇတူးသေႇၽူဝ်းၼႆႉၶႃႈၼေႃႈ။ ႁပ်ႉတၼ်းႁဵင်းတီႈ မိူဝ်ႈၼႂ်းပီ 2012 တေႃႇပေႃးထိုင်ပၢၼ်ယၢမ်းလဵဝ်ၼႆႉၼႆႉၶႃႈဢေႃႈ။ ႁူမ်ႈတင်းမူတ်းၵေႃႈ မီးၵႂႃႇၵဝ်ႈၵေႃႉယဝ်ႉၼႆႉၶႃႈၼေႃႈ ဢၼ်ႁပ်ႉတၼ်းႁဵင်းပဵၼ်ႁူဝ်ပဝ်ႈ KNU ၼႆႉၼႆႉၶႃႈ။ ၼႂ်းပီၼႃႈမႃးၵေႃႈ တေလိူၵ်ႈတင်ႈႁူဝ်ပဝ်ႈၵေႃႉမႂ်ႇထႅင်ႈၼႆႉၶႃႈၼေႃႈ။ ဢၼ်ၼႆႉ ၸွင်ႇၸေႃးမူႇတူးသေႇၽူဝ်း ယင်းတိုၵ်ႉတေသိုပ်ႇပဵၼ်ႁူဝ်ပဝ်ႈယူႇႁိုဝ် ဢမ်ႇၼၼ်ၵေႃႈ တေမီးၵေႃႉမႂ်ႇ မႃးပုတ်ႈတႅၼ်းႁိုဝ် ဢၼ်ဝႃႈၼၼ်ႉၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၸေႃးမူႇတူႉသေႇၽူဝ်းၼႆႉၵေႃႈ တေလႆႈႁၼ်ဝႃႈ ဢႃႇယုၵေႃႈယႂ်ႇယဝ်ႉ တၢင်းပဵၼ်ၵိုၵ်းတူဝ်ၵေႃႈမီးထႅင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးၵေႃႈ ၼႂ်းတူင်ႇဝူင်းယၢင်းၵေႃႈ မီးလွင်ႈၶွင်ႉၶမ်ၵၼ်ယူႇဢိတ်းဢီႈၼႆၶႃႈၼေႃႈ။ ဢၼ်ၼႆႉ ဢေႃႈၶႃႈ လီလႆႈသူၼ်ၸႂ်လႄႈ လီပၵ်းတႃပႂ်ႉတူၺ်းၸွမ်းယူႇ တႄႉတႄႉဝႃႈဝႃႈၼႆၶႃႈ။ ဢေႃႈ ၸွင်ႇတေလႅၵ်ႈလၢႆႈလႆႈႁႃႉ ၸွင်ႇတေမီးၵေႃႉဢၼ်တႅၼ်းတၢင်မႃးလႆႈႁႃႉ ၼႆၸိူဝ်းၼႆႉၼႆၶႃႈၼေႃႈ။